ၸဵတ်းလွင်ႈတၢင်း ယွၼ်ႉလွင်ႈဢၼ်ဝႃႈၶွင်ၵူၼ်းမၢင်ၵေႃႉ။ ၼိုင်ႈ ယွၼ်ႉလွင်ႈဢၼ်ဝႃႈႁၵ်ႉၼၼ်ႉသေ ႁဵတ်းႁႂ်ႈၵူၼ်းႁဝ်းပဵၼ်ၵူၼ်းငိူဝ်ႈမႃးၼမ်ၼႃႇယဝ်ႉ။ သွင် ယွၼ်ႉလွင်ႈဢၼ်ဝႃႈဝႆႉၸႂ်ၼၼ်ႉသေ ႁဵတ်းႁႂ်ႈၵူၼ်းႁဝ်းတိုဝ်ႉၸႂ်ဢမ်ႇတၼ်းၾၢင်ႉတူဝ်ၼၼ်ႉမႃးၼမ်ၼႃႇယဝ်ႉ။ သၢမ် ယွၼ်ႉလွင်ႈဢၼ်ဝႃႈၸၢင်ႈၸင်းၼၼ်ႉသေ ႁဵတ်းႁႂ်ႈၵူၼ်းႁဝ်းၵေႃႇသၢင်ႈဝူတ်ႈၵၢမ်ႇမႃးၼမ်ၼႃႇယဝ်ႉ။ သီႇ ယွၼ်ႉလွင်ႈဢၼ်ဝႃႈဢမ်ႇဝႆႉၸႂ်ၵၼ်ၼၼ်ႉသေ ႁဵတ်းႁႂ်ႈလၢႆလၢႆၵူႈတႅၵ်ႇယၢႆႈၽႄတၢင်းၵၼ်ၵႂႃႇၵေႃႈမီးမႃးၼမ်ၼႃႇယဝ်ႉ။ ႁႃႈ ၵူၼ်းမၢင်ၵေႃႉယွမ်းယူႇယဵၼ်ယဵၼ် ပိူဝ်ႈတႃႇတေဢမ်ႇၶႂ်ႈႁႂ်ႈလွင်ႈတၢင်းမၼ်းသုၵ်ႉယုင်ႈမႃးလိူဝ်သေၵဝ်ႇ။ ႁူၵ်း ၵူၼ်းမၢင်ၵေႃႉသမ်ႉယွမ်းတိုဝ်ႉၸႂ် ပိူဝ်ႈတႃႇတေလႆႈသိုပ်ႇယူႇၸွမ်းၵေႃႉဢၼ်ၶဝ်ႁၵ်ႉၵႂႃႇထႅင်ႈႁိုင်ႁိုင်။ ၸဵတ်း ၵူၼ်းမၢင်ၵေႃႉတႄႉ ယွမ်းပႆဢွၵ်ႇယၢၼ် ပိူဝ်ႈတႃႇတေဢမ်ႇလႆႈတိုဝ်ႉၸႂ်ထႅင်ႈၼႂ်းဝၼ်းမိူဝ်းၼႃႈ။ လႄႈၼႆႉၵေႃႈပဵၼ်ၸဵတ်းလွင်ႈတၢင်း ယွၼ်ႉလွင်ႈဢၼ်ဝႃႈၶွင်ၵူၼ်းမၢင်ၵေႃႉ။ ယဝ်ႉသူလူး ယၢမ်ႈယွမ်းတေႃႇၽႂ်သေၵေႃႉၼိုင်ႈမႃးယူႇႁိုဝ်။